မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ လႆႈၵႂႃႇတူၺ်းပၼ်ႁိူၼ်း ၵူၼ်း ဢၼ်လမ်ႇလွင်ႈၵေႃႉၼိုင်ႈ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်ၵူၼ်းတႄႉၵူၼ်းဝႃႈ လႆႈၵႂႃႇတူၺ်းပၼ်ႁိူၼ်းၶဝ်။ ႁိူၼ်းၶဝ်ၼႆႉ ယူႇဢမ်ႇလီ ၵမ်းၵေႃႈပဵၼ် ၵမ်းၵေႃႈပဵၼ် လႆႈဝႃႈ လွင်ႈယူႇဢမ်ႇလီၼႆႉ ၵႆႉပဵၼ်ၼႃႇၼႃႇ ၵႂႃႇတူၺ်းပၼ်ဢိတ်းၼိုင်ႈ ဢမ်ႇႁူႉလွင်ႈတၢင်းမၼ်းၶႃႈ ဝႃႈၸိူင်ႉၼႆ လႆႈၵႂႃႇတူၺ်းပၼ်။ တေဢဝ်လွင်ႈၼႆႉမႃးလၢတ်ႈႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်လႆႈ ပတ်းပူလူမေးလုမ်းလႃး ႁိူၼ်းယေး တီႈယူႇတီႈသဝ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းၵၼ် လွင်ႈဢဝ်မႃးပဵၼ်တွၼ်ႈသွၼ်ၶႃႈၼေႃႈ။ လွင်ႈဢဝ်မႃးပဵၼ်တွၼ်ႈသွၼ်ၶႃႈ။ တႃႇတေယူႇလီၵိၼ်ဝၢၼ်ၼႆႉ ႁိူၼ်းႁဝ်းၶႃႈၼႆႉ ႁဝ်းၶႃႈလႆႈၽၢၵ်ႇသၢႆၸႂ်ဝႆႉ ၵပ်းႁိူၼ်းလင်ၼၼ်ႉ တႃႇၶိုင်ႈၼိုင်ႈ။ သင်ဝႃႈႁဝ်းမီးၶၢဝ်းယၢမ်း ဢႃႇယုႁဝ်းယူႇ 120 ၶၢဝ်းတၢင်း 60 ပီ ႁဝ်းၵေႃႈလႆႈၽၢၵ်ႇ ဢသၢၵ်ႈႁဝ်းဝႆႉၵပ်းႁိူၼ်းလင်ၼၼ်ႉ တႃႇ 60 ပီ ႁဝ်းသမ်ႉလႆႈဢွၵ်ႇႁိူၼ်းဢွၵ်ႇယေးၵႂႃႇ ၸႂ်ႉၶၢဝ်းယၢမ်းၽၢႆႇၼွၵ်ႈ။ ပေႃးႁဝ်းၼပ်ႉပဵၼ်ၵၢင်ဝၼ်းၵၢင်ၶိုၼ်းၼႆၵေႃႈ မီး 24 ၸူဝ်ႈမူင်း။ ၵၢင်ၼႂ် 6 မူင်း တေႃႇထိုင်ၵၢင်ၶမ်ႈ 6 မူင်းၼႆႉ ႁဝ်းၶႃႈဢွၵ်ႇႁိူၼ်းၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၸႂ်ႉသၢႆၸႂ် ထူၺ်ႈၸႂ်ယူႇတၢင်ႇတီႈတၢင်ႇလႅၼ် ႁင်းၽႂ်ႁင်းမၼ်း။ ၵူၺ်းၵႃႈ ၵၢင်ၶမ်ႈ 6 မူင်း တေႃႇထိုင်ၵၢင်ၼႂ် 6 မူင်းၼၼ်ႉ ႁဝ်းၶႃႈသမ်ႉလႆႈဢဝ်ၶၢဝ်းယၢမ်းသေလႄႈ ယူႇၵိုၵ်းႁိူၼ်းလင်ၼၼ်ႉဝႆႉ ၶိုင်ႈၼိုင်ႈ။ 6 မူင်းၵၢင်ၼႂ် ထိုင် 6 မူင်းၵၢင်ၶမ်ႈ ၵႂႃႇသုတ်ႇလူမ်းတၢင်ႇတီႈ။ 6 မူင်းၵၢင်ၶမ်ႈ လပ်းသိင်ႇၽိုတ်ႉ ၼွၼ်းတင်းၶိုၼ်း တေႃႇထိုင်မိူင်းလႅင်း ႁဝ်းၶႃႈလႆႈသုတ်ႇလူမ်းႁၢႆၸႂ်တီႈႁိူၼ်းလင်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼိုင်ႈ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်းၼႆႉ ႁႂ်ႈလႆႈဢဝ်ၸႂ်သႂ်ႇ လူလွမ်လုမ်းလႃး ပတ်းပူလူမေး ႁႂ်ႈမၼ်းမူတ်းသႂ်ၵူႈၸွၵ်းၵူႈၸဵင်ႇၶႃႈၼႃႈ။ ႁိူၼ်းလင်ဢၼ်တီႈလုင်းသြႃႇလႆႈၵႂႃႇတူၺ်းပၼ်မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်းလုၵ်ႈဢွၼ်ႇၶိုၼ်ႈႁူင်းႁဵၼ်းၼႆၶႃႈဝႃႈ။ ၵမ်းၼႆႉ ႁဝ်းၶႃႈမိူဝ်းတူၺ်း လုၵ်ႈဢွၼ်ႇၶိုၼ်ႈႁူင်းႁဵၼ်းၼၼ်ႉၼႃႇ သမ်ႉၼွၼ်းၼိူဝ်ၵူႇ တႂ်ႈၵူႇၶဝ်ၼႆႉ မီးၶီႈၽုၼ်ႇ ၼမ်တႄႉၼမ်ဝႃႈ။ ၶီႈၽုၼ်ႇၼႆႉလႄႈ ပေႃးဢဝ်မိုဝ်းၵွပ်ႇၸူးၵၼ်ၼႆ ပေႃးလႆႈပဵၼ်ၵမ် ပဵၼ်ၵမ်ၶႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ လႆႈႁူႉဝႃႈ လွင်ႈတၢင်းမၼ်း ဢၼ်ၼႂ်းႁိူၼ်းၼႆႉ ၶဝ်ယူႇဢမ်ႇလီၼၼ်ႉ ယွၼ်ႉဝႃႈ ႁိူၼ်းၶဝ်ၼႆႉ ၽုၼ်ႇၼမ်ၼႃႇၶႃႈ ၽုၼ်ႇၼမ်ၼႃႇ ၼႆၶႃႈဢေႃႈ။ လွင်ႈၼႆႉၼႆႉ လူဝ်ႇဢဝ်ပဵၼ်တွၼ်ႈသွၼ် ဢဝ်သႂ်ႇၸႂ်သႂ်ႇၶေႃး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁိူၼ်းၽႂ် ႁေႃၽႂ် လုၵ်ႉတီႈၼွၼ်းၽႂ် ၵေႃႉလႂ်ၵေႃႉၼၼ်ႉ လူဝ်ႇလႆႈၵႆႉပတ်း ၵႆႉၽဵဝ်ႈ ၵႆႉၸဵတ်ႉ ၵႆႉထူ ဢဝ်ၼမ်ႉဢုၼ်ႇသႂ်ႇၼႂ်းဝၢၼ်ႇႁေ ဢဝ်ၽႅၼ်ႇၸုပ်ႉႁေၵေႃႈထူ ပွင်ႁႅင်ႈဢဝ်သမ်ႉပတ်း ပတ်းၵေႃႈလူဝ်ႇပတ်း ၵၢင်ၼႂ်ၵၢင်ၶမ်ႈ ထူၵေႃႈလူဝ်ႇထူ လူဝ်ႇၸဵတ်ႉ ၵူႈၸွၵ်းၵူႈၸဵင်ႇၶႃႈ။ ၵွပ်ႈပိူဝ်ႈဝႃႈ လူမ်းၼႆႉၼႃႇ မၼ်းပတ်ႉဢဝ်ယုၵ်ႉယၵ်ႉၶဝ်ႈမႃးတီႈႁူးလူမ်းၼႃႇ ႁူးလူမ်းသမ်ႉၽုၺ်ႇတင်းဝၼ်းတင်းဝၼ်းၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းယူႇဢမ်ႇလီၶႃႈဢေႃႈ။ လႆႈႁပ်ႉၶီႈၽုၼ်ႇၶဝ်ႈၼႂ်းၵွင်းၶူႈလင် မိူဝ်းထိုင်ၼႂ်းပွတ်ႇ ၵႂႃႇထိုင်ၼႂ်းတီႈထူၺ်ႈၸႂ်ႁဝ်းလႄႈ ၵူၼ်းၼႂ်းႁိူၼ်းၼႆႉ ၵႆႉပဵၼ်ယေႃးၵႃႇၼႃႇ။ ၼၼ်ႉၼႃႇ ထီႉၼိုင်ႈ လႆႈႁၼ်ဝႃႈ ႁိူၼ်းၶဝ်ၼႆႉ ၶီႈၽုၼ်ႇၼမ်ၼႃႇ ၽုၼ်ႇမုၵ်ႉၼမ်ၼႃႇ လႄႈ ၶဝ်ၵႆႉပဵၼ်တၢင်းပဵၼ်။ ဢၼ်ၼႆႉထီႉၼိုင်ႈၶႃႈ။ ထီႉသွင်ၶႃႈ ႁဝ်းၶႃႈႁၼ်ႁိူၼ်းၶဝ် မိူဝ်ႈႁၼ်ႁိူၼ်းၶဝ်ၼႆႉ ၽႃႈႁူမ်ႇၶဝ်ၵေႃႈ ပဵၼ်လၢႆးတႃၶႃႇၼႃႇ၊ ၽႃႈႁူမ်ႇၶဝ်ၼႆႉ ပဵၼ်လၢႆးတႃၶႃႇ တိင်ၶတ်းၵၼ် တိင်ၶတ်းၵၼ်ပဵၼ်ၸဵင်ႇပဵၼ်ၸဵင်ႇႁႂ်ႈၼႆၶႃႈ။ မၼ်းမိူၼ်ၸိူင်ႉၼင်ႇပိူၼ်ႈၶၢတ်ႈၼိူဝ်ႉသူမ်ႈၼၼ်ႉႁႃႉၼႆ။ ၽႃႈႁူမ်ႇဢၼ်ၶဝ်သိုဝ်ႉမႃးၼႆႉ သမ်ႉယဵပ်ႉတင်းသွင်ၽၢႆႇ မိူၼ်ၼင်ႇပိူၼ်ႈဢဝ်ၸိူၵ်ႈလဵၵ်း မတ်ႉတိၼ်ၸၢင်ႉၼၼ်ႉ ပဵၼ်လွၵ်း ပဵၼ်လွၵ်းႁႂ်ႈၵေႃႈ ၽႃႈႁူမ်ႇၶဝ်ၼႆႉသမ်ႉ ယဵပ်ႉပဵၼ်လွၵ်း ပဵၼ်လွၵ်း မိူၼ်ၸိူင်ႉၼင်ႇ လွၵ်းၸိူၵ်ႈ ဢၼ်ပိူၼ်ႈႁဵတ်းၶွၵ်ႈၼူၵ်ႉ ၶွၵ်ႈၵႆႇ ၶွၵ်ႈၼႆႇ ၶွၵ်ႈၼူ ဢၼ်ၽၢင်ပဵၼ်လဵၵ်းၼၼ်ႉၼႃႇ ပဵၼ်လွၵ်း ပဵၼ်လွၵ်းၶႃႈၼႃႇ ၸိူင်ႉၼၼ်ၶႃႈ။ ၽႃႈႁူမ်ႇ သိုဝ်ႉမႃးႁူမ်ႇၼႆႉ ႁဝ်းၵေႃႈတူၺ်းဝႃႈ ဢၼ်ၼႆႉတႄႉ မၼ်းၸႂ်ႈမင်ႇၵလႃႇလီၼႆႉ ၽႃႈႁူမ်ႇၼႆႉ တင်ႈတႄႇသူႁူမ်ႇၽႃႈႁူမ်ႇၼႆႉမႃးၼႆႉ ပေႃးသမ်ႉဝႃႈတႄႉ သူပဵၼ်မႃးတႃႇသေႇၼႆႉ မၼ်းၵေႃႈဝႃႈ ၸႂ်ႈတႄႉ တင်ႈတႄႇသိုဝ်ႉၽႃႈႁူမ်ႇမႃးၼႆႉ တင်ႈတႄႇသိုဝ်ႉၽႃႈႁူမ်ႇဢၼ်ၼႆႉမႃး လၢၵ်ႇလၢႆးၼႃႇၶႃႈ ၼႆဝႃႈ။ ၶႃႈၼႆႉ ၵမ်းၵမ်းပဵၼ် ၵမ်းၵမ်းပဵၼ် ၽႃႈႁူမ်ႇၵေႃႈ ၵဵဝ်ႇၶႃႈႁႃႉ လုင်းသြႃႇ။ ႁဝ်းၵေႃႈဝႃႈ ၵဵဝ်ႇ ၽႃႈႁူမ်ႇဢီႈသင်ဢႄႈ ၽႃႈႁူမ်ႇၼႆႉ ပိူၼ်ႈလူဝ်ႇပဵၼ်ၽိုၼ် ပိူၼ်ႈယဵပ်ႉၶၢင်ႈဝႆႉၵႃႈ ဢၼ်ၼႆႉသမ်ႉ ယဵပ်ႉတင်းမူတ်းဢႃႈ သမ်ႉပဵၼ်လွၵ်း မိူၼ်ၸိူင်ႉၸိူၵ်ႈၼၼ်ႉၼႃႇ။ မိူၼ်ႁဝ်းၼွၼ်းယူႇၼႂ်းၶွၵ်ႈလဵၵ်း ဢၼ်ပိူၼ်ႈၶင်မႃဝႆႉၼၼ်ႉၼႃႇ။ ႁဝ်းမိူဝ်းႁၼ်ၽႃႈႁူမ်ႇၵေႃႈ မႅၼ်ႈလၢႆးမၼ်း ႁဝ်းၵေႃႈဝႃႈ ဢဝ်ၵႂႃႇပႅတ်ႈသေလႄႈ ၽႃႈႁူမ်ႇၼႆႉ သိုဝ်ႉၽႃႈဝႆမႃးႁူမ်ႇ သိုဝ်ႉၽႃႈဝႆတီႈမၼ်းမီးလၢႆးၼၼ်ႉၼႃႇ။ မၼ်းၵေႃႈဢဝ်ပႅတ်ႈ ၽႃႈႁူမ်ႇၵေႃႈဢဝ်ပႅတ်ႈ။ ၵမ်းၼႆႉသမ်ႉ ၵူႇတီႈၼွၼ်းမၼ်းၶႃႈဝႃႈ မၼ်းၸၢင်ႈပိူၼ်ႈမႃးႁဵတ်းပၼ်ၶႃႈ။ ၵူၼ်းဢၼ်မႃးႁဵတ်းၼၼ်ႉတႄႉ မၼ်းဢမ်ႇႁူႉၸၵ်းမဵဝ်းမၼ်း တေပွင်ႇသင်ၼႆ မၼ်းၵေႃႈဢမ်ႇႁူႉ။ မၼ်းသမ်ႉၶႅၵ်ႇႁူဝ်တီႈၼွၼ်းၵူႇၼၼ်ႉ ၶႅၵ်ႇၼႆႉၵေႃႈ မိူၼ်ၼင်ႇၸိူၵ်ႈၶႃႈ မိူၼ်ၼင်ႇၸိူၵ်ႈ သဵၼ်ႈလႄႈသဵၼ်ႈ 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 ႁႂ်ႈၼႆ မိူၼ်ၸိူင်ႉလၢႆးၸိူၵ်ႈၶႃႈ။ လုင်းသြႃႇဝႃႈ ၼႆႉမၼ်းမႅၼ်ႈမဵဝ်းမၼ်းၶႃႈ။ ၵူႇတီႈၼွၼ်းသူၼႆႉၵေႃႈ သူႁႄႉလႄႈ ၵႂႃႇသိုဝ်ႉမႃးလၢၵ်ႇလၢၵ်ႇလၢႆးႁႂ်ႈၼႆလႃႇၼႃႇ။ ၶႃႈဢမ်ႇသိုဝ်ႉမႃး ၶႃႈၸၢင်ႈပိူၼ်ႈမႃးႁဵတ်းဢဝ်ၼႆ ၼႆဝႃႈ။ မၼ်းတွင်ႈမွၵ်ႇတွင်ႈမႂ်ပၼ်ၶႃႈဝႃႈၼႆ တႄႉမၼ်းပဵၼ်လၢႆးမွၵ်ႇ ပဵၼ်လၢႆးၸိူၵ်ႈ ၸိူင်ႉလုင်းသြႃႇဝႃႈဢႃႈ ပဵၼ်ၸိူၵ်ႈလၢႆလၢႆၼေႃႈ။ လုင်းသြႃႇဝႃႈ မၼ်းလႄႈ ၵူႇတီႈၼွၼ်းၸိူင်ႉၼႆၼႆႉ ပဵၼ်ၸိူၵ်ႈလၢႆလၢႆ။ သူၵေႃႈ တင်ႈတႄႇၼွၼ်းၼႂ်းၵူႇၼႆႉမႃးၼႆႉ ၼၼ်ႉလီပွၵ်ႈၸႃႉ ဝႃႈၸိူင်ႉၼႆ။ မၼ်းၵေႃႈဝႃႈ ၸႂ်ႈယဝ်ႉ တင်ႈတႄႇၼွၼ်းၵူႇၼႆႉၼႆႉ မိူဝ်ႈၵူႈပွၵ်ႈၶႃႈ ဢမ်ႇပဵၼ်ဢၼ်ၼၼ်ႉ ဢမ်ႇပဵၼ်ဢၼ်ၼႆႉ တူဝ်လဵဝ်ၼႆႉ ၵမ်းဝႃႈပဵၼ်ၼၼ်ႉ ၵမ်းဝႃႈပဵၼ်ၼႆႉၼႆႉ ပျႅတ်ႉသၼႃႇၼမ် ပၼ်ႁႃၼမ် ယေႃးၵႃႇၼမ်ၼႃႇ။ လုင်းသြႃႇဝႃႈ ဢဝ်တဝ်ႇလိတ်ႉမႃးထူပ်းပႅတ်ႈ ဢဝ်တဝ်ႇလိတ်ႉၼႆႉမႃးထူပ်း ၶတ်း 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 ႁႂ်ႈလၢႆးႁၢႆ ၵိုတ်းလိူမ်ႈဢိူင်ႇဢိူင်ႇ မိူၼ်ၸိူင်ႉပႅၼ်ႈၼၼ်ႉၵႄႈ ထူပ်းပႅတ်ႈမူတ်းဢႃႈ မၼ်းၼႆႉ။ ၸင်ႇဝႃႈ ႁဝ်းလူဝ်ႇလႆႈၸႂ်ႉသတိပိင်ႇၺႃႇ ႁဝ်းတေၵႂႃႇတူၺ်းလွင်ႈလႂ်ၵေႃႈယဝ်ႉ ပိင်ႇၺႃႇၼႆႉ ႁဝ်းယႃႇပေတူၺ်းၼႂ်းလိၵ်ႈဝႆႉ။ ပေႃးႁဝ်းတူၺ်းၼႂ်းလိၵ်ႈၼႆႉ ပိူၼ်ႈတႅမ်ႈဝႆႉၸေး ႁဝ်းလူဝ်ႇၵႂႃႇတူၺ်းဢဝ်တူဝ်ထူပ်းႁဝ်း။ ပေႃးႁဝ်းၵႂႃႇႁၼ်ဢၼ်လႂ်လႄႈ လၢၵ်ႇလၢၵ်ႇလၢႆးလၢႆး ၽိတ်းပိူင်ႈဝႆႉ ပေႃးၼႆ ႁဝ်းတွင်ႈၸႂ်ႉသတိဝိၶေႃႉတူၺ်း ၸႂ်ႉသတိထတ်းသၢင်တူၺ်း။ မၼ်းမႅၼ်ႈမဵဝ်းမၼ်း ႁဵတ်းၵူႇတီႈၼွၼ်းဝႆႉ ႁဵတ်းၸိူၵ်ႈတဵမ်ပိၵ်း ႁဵတ်းၽႃႈႁူမ်ႇ ပဵၼ်ၸိူၵ်ႈလဵၵ်းတဵမ်ပိၵ်း ၼႆႉၵေႃႈ ဢဝ်ပႅတ်ႈမူတ်းၼႃႇ။ ဢၼ်ၼႆႉၵေႃႈ လႆႈဝႃႈ ၵႂႃႇထူပ်းၵႂႃႇႁၼ် ႁိူၼ်းဢၼ်ၵူၼ်းၵမ်းၵမ်းပဵၼ်တၢင်းပဵၼ်ၶႃႈ။ ႁိူၼ်းႁူၵ်ႉ ယဝ်ႉၵေႃႈ ၵႂႃႇတူၺ်းၵူႇတီႈၼွၼ်းသမ်ႉ ပဵၼ်ၸိူၵ်ႈလၢႆလၢႆ မၼ်းဢဝ်သိဝ်ႇၼႆႉ တွၵ်ႇႁဵတ်းပဵၼ်ၸိူင်ႉပုင်ႇၸၢမ်ႇၸိူၵ်ႈၵၼ်ၼႆႉၼႃႇ။ ယဝ်ႉႁူဝ်တီႈၼွၼ်းၵေႃႈသမ်ႉ ၸွမ်းၵူႈၼၼ်ႉ သမ်ႉမၼ်းၸင်ႇပုင်ႇၸၢမ်ႇၸိူၵ်ႈလၢႆလၢႆဢႃႈ။ ဢၼ်ၼႆႉၵေႃႈဢမ်ႇလီ။ ၽႃႈႁူမ်ႇၵေႃႈ သမ်ႉၵႂႃႇသိုဝ်ႉမႃးပဵၼ်လွၵ်း ပဵၼ်လွၵ်း မိူၼ်ၸိူင်ႉဢၼ်လွၵ်းလဵၵ်းၼၼ်ႉ ၼႆႉၵေႃႈဢမ်ႇလီ။ ၽႃႈႁူမ်ႇၼႆႉ ပိူၼ်ႈလူဝ်ႇမီးလေႃႇ ၽႃႈႁူမ်ႇၼႆႉၼႃႇ ၽႃႈႁူမ်ႇၶဝ်ယဝ်ႉ ၽႃႈသိူဝ်ႇၵေႃႈယဝ်ႉ ပိူၼ်ႈႁႂ်ႈလိူမ်ႈဝႆႉၵႃႈ။ ပေႃးႁဝ်းၵႂႃႇသိုဝ်ႉၽႃႈသိူဝ်ႇၼႆႉ ၸွင်ႇမီးမွၵ်ႇၵႃႈႁိုဝ်လႃႇၼႃႇ။ ၼႆႉၶႅမ်ႉ ၽႃႈတၢၼ်းဢၼ်ဝႃႈၼၼ်ႉ ၽႃႈတၢၼ်းပဵၼ်မွၵ်ႇ ၽႃႈႁူမ်ႇၵေႃႈ မၢင်ပွၵ်ႈၵေႃႈမီးမွၵ်ႇယူႇၼႃႇ။ ၵေႃႈယႃႇပေႁႂ်ႈမီးႁွႆးယဵပ်ႉၼႃႇ လႆႈဢဝ်မႃးလၢတ်ႈၼႄၽူႈထွမ်ႇငိၼ်းၶဝ် သင်ဝႃႈၽႂ်လႂ်ယုမ်ႇလီ ၵမ်းၵမ်းပဵၼ်ပျႃႉသၼႃႇမဵဝ်းယဝ်ႉမဵဝ်းၼိုင်ႈၼႆ ဢၼ်လုင်းသြႃႇၵႂႃႇႁၼ်မႃး မႃးလၢတ်ႈၼႆႉၵေႃႈ ႁႂ်ႈလႆႈသတိၵၼ်။ ဢၼ်ထႅင်ႈ ႁဝ်းၶႃႈ သမ်ႉတူၺ်းပၼ်ၼႂ်းႁိူၼ်းမၼ်းၵမ်းၼႆႉ သမ်ႉတူၺ်းပၼ်ၼႂ်းႁိူၼ်းမၼ်း ၼႂ်းႁိူၼ်းမၼ်းၼႆႉ ၼႂ်းပေႇတူဝ်ႇၵဵပ်းၶူဝ်းမၼ်းၼႆႉ ႁဝ်းၶႃႈဝႃႈ ၽုၺ်ႇတူၺ်းလူး ပေႇတူဝ်ႇၼႆႉ မၼ်းၵေႃႈ ဢႃႈ လႆႈဢၼ်ၼႃႇၸႃႉၼႆႉ 4 ပီ 5 ပီယဝ်ႉၶႃႈ ၽုၺ်ႇပွၵ်ႈၼႆႉ တိုၵ်ႉၼႆႉၼႃႇ ႁႅင်းလႄႈၼၼ်ႉၼႃႇၼႆႉ မၼ်း ၶႃႈဢမ်ႇၼုင်ႈႁႂ်ႈပွၵ်ႈၶူဝ်းၸိူဝ်းၼႆႉၼႃႇ ႁိုင်ၼႃႇၼႆႉၼႃႇၼႆႉ ၶႃႈဢမ်ႇၽုၺ်ႇႁႂ်ႈပွၵ်ႈၼႆႉ ပေႃးမဵၼ် ပေႃးမဵၼ်ၸႃႉၼႆႉ လုင်းသြႃႇ ယူႇႁၢင်ႇ ယူႇၵႆၵႆၼႆႉ ၶႂ်ႈၽုၺ်ႇ ပေႃးၽုၺ်ႇၵေႃႈၼႆႉ မၼ်းၵေႃႈ ၸႂ်ႉၵူၼ်းႁေမႃးၽုၺ်ႇ ပေႃးၽုၺ်ႇၼႆ ဢႃးလူဝ်း ၶူဝ်းဢၼ်ယူႇၼႂ်းတူႈၼႆႉၼႃႇ ၵုင်ႇၵၢဝ်ႇၶၢတ်ႇ ပေႃးပဵၼ်ၶႅပ်းဢႃႈ ႁဝ်းဝႃႈလၢႆပီယဝ်ႉလႃႇ လုင်း မၼ်းဝႃႈ မၢင်ဢၼ်တႄႉ 5 ပီမီးယဝ်ႉၵႃႈ မၢင်ဢၼ်တေႃႇ 4 ပီ 5 ပီဢႃႈ လုင်းသြႃႇဝႃႈ ဢဝ်ထူင်မႃးၵဵပ်း ၵဵပ်းႁႂ်ႈပႅတ်ႈမူတ်းမူတ်း ၶူဝ်းမဵဝ်းလႂ်ဢၼ်ႁဝ်းဢမ်ႇၼုင်ႈ ပေႃးမၼ်းပူၼ်ႉ 3 ပီၼႃႇ ယႃႇပေဝႆႉဢႃႈ။ တူၺ်းတူၺ်း ပေႃး 3 ပီ ႁဝ်းဢမ်ႇလႆႈၸႂ်ႉမၼ်းၼႆ ပွင်ႇဝႃႈ ႁဝ်းဢမ်ႇလူဝ်ႇမၼ်းဢႃႈ။ ပႅတ်ႈမၼ်းမူတ်း ၵဵပ်းၵႂႃႇပႅတ်ႈ ႁႂ်ႈပူၼ်ႉႁိူၼ်းပူၼ်ႉဝၢင်းႁႂ်ႈလႃႈ။ ၶဝ်ၵေႃႈ ဢဝ်ထူင်လူင်းမႃး ၵဵပ်းၵႂႃႇပႅတ်ႈမူတ်းဢႃႈ ၼႃႇ။ ၵဵပ်းပႅတ်ႈမူတ်းမူတ်း ၶူဝ်းဢၼ်လႂ် ပူၼ်ႉမႃး 3 ပီ ႁဝ်းဢမ်ႇၸႂ်ႉလူး ၼႃႇ ႁဝ်းဢမ်ႇၸႂ်ႉ ၼၼ်ႉၼႃႇ။ ဢၼ်ၼၼ်ႉ ၵဵပ်းပႅတ်ႈမူတ်းမူတ်း။ သမ်ႉထႅင်ႈ ၼႂ်းႁိူၼ်းမၼ်းၼႆႉ မၼ်းပဵၼ်ႁိူၼ်းၵူၼ်းမီးလူး ၼႂ်းႁိူၼ်းမၼ်းၼႆႉၼႃႇ ႁိူၼ်းၼႆႉ ပိုၼ်ႉႁိူၼ်းၼႆႉ ပိူၼ်ႈတေလႆႈပဵင်းၵၼ်လူင်းၵႂႃႇ ၵူႈၸွၵ်းၵူႈၸဵင်ႇ တင်းႁိူၼ်းတင်းယေး တေလႆႈပဵင်းၵၼ်ၸႃႉ။ မၼ်းသမ်ႉႁဵတ်းႁိုဝ်ၼႆ မၼ်းသမ်ႉၵေႃႇၶိုၼ်ႈတႂ်ႈၶဵင်ႇၽႅင်းၼႆႉ ႁႂ်ႈၶိုပ်ႈၶႃႈ တၢင်းသုင်ၼႆႉ ၵေႃႇၶိုၼ်ႈၶႃႈၼႃႇ။ ဢဝ်မႃးဢုတ်ႇလူင်မႃးၵေႃႇ ႁႂ်ႈတႃးၽိရမိတ်ႉ ႁႂ်ႈႁႂ်ႈႁဵတ်းၶႅမ်ႉၼႃႇ။ မၼ်းၵေႃႇၶိုၼ်ႈတႂ်ႈၶဵင်ႇၽႅင်းၼႆႉ တၢင်းသုင်ၶိုပ်ႈၶႃႈ။ ႁႂ်ႈသမ်ႉၸင်ႇၵွႆႈဢဝ်ႁဵတ်းသဝ်ၶဵင်ႇၽႅင်းသုင်ၶိုၼ်ႈထႅင်ႈၼႃႇ။ ၶဵင်ႇၽႅင်းၵေႃႈႁဵတ်းၶႅမ်ႉၼႃႇ။ ၵူၺ်းၼႃႇ မၼ်းၽိတ်းတီႈၵေႃႇၶႃႈ။ မၼ်းၽိတ်းတီႈၵေႃႇ တီႈမၼ်းၵေႃႇၶိုၼ်ႈၶိုပ်ႈၼၼ်ႉ ၽိတ်းၵမ်းလဵဝ်။ လုင်းသြႃႇဝႃႈ မိူဝ်ႈၵူႈပွၵ်ႈၼႆႉ သူမီးငိုၼ်းၵျႃႉ တင်ႈတႄႇသူႁဵတ်းဢၼ်ၼႆႉတႄႉ သူယႃႇပေဝႃႈတေမီးငိုၼ်းၼႃႇ သူမီးၼီႈၵွၼ်ႇၸႃႉၼႃႇ။ မၼ်းဝႃႈ ဢႃး လူဝ်ႇၸႂ်ႈ လုင်းသြႃႇ ၶႃႈမီးၼီႈၼမ်ထူၼ်ႈၼေႃႈ တေႃႈလဵဝ်ၼႆႉၼႃႇ။ ႁဵတ်းသင်ဢႃႈ လုင်းသြႃႇ တၵ်ႉၸိူင်ႉၼၼ်ၼႃႇ။ ၵေႃႈလုင်းသြႃႇႁၼ်လွႆၼႂ်းႁိူၼ်းသူလႄႈ လွႆၼႆႁႃႉၼႆ လွႆ ၼႂ်းႁိူၼ်းၼႆႉ ပေႃးမီးလိၼ်ၼႆႉ ပိူၼ်ႈႁွင်ႉလွႆ။ ၼႂ်းႁိူၼ်းၼႆႉ တေဢမ်ႇလႆႈမီးၶႃႈ။ ပေႃးဝႃႈ ပိုၼ်ႉႁိူၼ်းႁဝ်းၶႃႈၼႆႉ မၼ်းတေလႆႈပဵင်းၵႂႃႇ ပိုၼ်ႉလဵဝ်ၶႃႈၶႃႈ ၼႃႇ။ ပေႃးႁဵတ်းၵေႃႇၶိုၼ်ႈမႃး ၽိရမိတ်ႉၵေႃႇၶိုၼ်ႈမႃး မႃးဢုတ်ႇၵေႃႇၶိုၼ်ႈမႃး ၼႂ်းႁိူၼ်းၼႆႉ ပိူၼ်ႈႁွင်ႉလွႆၶႃႈ။ ၽိတ်းတႄႉတႄႉၼႆႉ မီးငိုၼ်းၼမ်သုတ်းယဝ်ႉ တေမီးၼီႈၼမ်ထူၼ်ႈၼေႃႈ တေႃႈလဵဝ်ၼႆႉ ၼႃႇ။ မိူဝ်ႈၵွၼ်ႇၼႆႉ မီးငိုၼ်းၼမ်ၼေႃႈ လဵဝ်မီးၼီႈၼမ်ဢႃႈ။ ဢမ်ႇလီလႃးလႃးၼႃႇ ၼႂ်းႁိူၼ်းမီးလွႆၼႃႇ။ လွႆဢၼ်ဝႃႈ ပွင်ႇဢဝ်လိၼ်ႁဵတ်းၼႃႇ။ ပေႃးဝႃႈၶႂ်ႈသုင်ၶိုၼ်ႈၼႆ ဢဝ်မႆႉမႃး ပေႃးပဵၼ်မႆႉၼႆ ဢမ်ႇၽိတ်း။ ပေႃးပဵၼ်မႆႉၼႆ ဢမ်ႇၽိတ်းၶႃႈ။ ပေႃးၶႂ်ႈႁႂ်ႈသုင် ဢဝ်မႆႉၼႃႇ မႃးႁဵတ်းသုင်ၶိုၼ်ႈ။ ပေႃးပဵၼ်မႆႉသမ်ႉ မၼ်းဢမ်ႇၽိတ်း။ တႄႇဝႃႈ ပေႃးပဵၼ်မႃးဢုတ်ႇ ပဵၼ်ၽိရမိတ်ႉ ၽိတ်းၶႃႈဢေႃႈ ၽိတ်းထူၼ်ႈၼႃႇ။ မၢင်ပွၵ်ႈၼႆႉ လႆႈၶိုၼ်ႈလုမ်းၶိုၼ်ႈၸၢႆးႁေ တူၵ်းၶွၵ်ႈႁေ ၼႃႇ။ မၢင်ၵေႃႉၵေႃႈ လႆႈတူၵ်းၶွၵ်ႈတူၵ်းထွင်ႇ၊ မၢင်ၵေႃႉၵေႃႈ လႆႈၵႂႃႇတႅပ်းတတ်းဢမူႉ ယဝ်ႉ ပွၵ်ႈဢမူႉၶဝ်ၼႆႉ ၶျဵင်းဢမူႉၵၼ်ၵႂႃႇတိၵ်းတိၵ်းဢႃႈ ၼႃႇ။ ၼႂ်းႁိူၼ်းၽႂ်မီးလိၼ်လိူဝ် မီးလွႆ မီးၵုၼ် သတိၵၼ်ၵူႈၵေႃႉၶႃႈၼႃႇ ယႃႇႁႂ်ႈမီး။ ဢၼ်ၼႆႉ မိူဝ်ႈၼႆႉၵေႃႈ မႃးလၢတ်ႈ ႁႂ်ႈပဵၼ်တွၼ်ႈသွၼ် ပုၼ်ႈတႃႇ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် တူၺ်းႁိူၼ်းၽႂ်ႁိူၼ်းမၼ်း လုမ်းလႃးႁိူၼ်းၽႂ်ႁိူၼ်းမၼ်းၼႃႇ လုမ်းလႃးႁိူၼ်းၽႂ်ႁိူၼ်းမၼ်း ပတ်းပူလူမေး ၽဵဝ်ႈၽဵဝ်ႈပတ်းပတ်း ႁႂ်ႈမၼ်းမူတ်းသႂ် ယဝ်ႉၵေႃႈ ယႃႇႁႂ်ႈႁူၵ်ႉ ႁဵတ်းမီးပၵ်းမီးပိူင်ၼႃႇ ဢမ်ႇဝႃႈၼႂ်းသွင်ႇၾႆး ဢမ်ႇဝႃႈၼႂ်းထၢင်ၽၢႆႇ ဢမ်ႇဝႃႈၼႂ်းလုၵ်းတီႈၼွၼ်း ဢမ်ႇဝႃႈၼႂ်းႁိူၼ်း ႁဝ်းၶႃႈလူဝ်ႇၸႂ်ႉသတိပိင်ႇၺႃႇ လူဝ်ႇၸႂ်ႉသတိ လူဝ်ႇလႆႈမီးသတိပိင်ႇၺႃႇၼႃႇ ပေႃးဢမ်ႇႁူႉႁႂ်ႈထၢမ် ပေႃးဢမ်ႇႁူႉႁႂ်ႈထၢမ် ထၢမ်မႃးလုင်းသြႃႇၼႆႉ သူၸဝ်ႈဢမ်ႇလႆႈသဵင်ႈငိုၼ်းသေဢိတ်း ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈတွင်း တိူမ်းငိုၼ်းၽူင်းႁႂ်ႈလႆႈ ထူဝ်းထၢမ်မႃးၵူၺ်းၼႃႇ ထၢမ်မႃးႁေ မဵဝ်းၼႆႉၸွင်ႇမႅၼ်ႈႁႃႉ မဵဝ်းၼႆႉၸွင်ႇလီႁႃႉၼႆ ပေႃးဢမ်ႇႁူႉ ၵူၺ်းၵႃႈ သင်ဝႃႈ ႁူႉၼႆၵေႃႈ ႁႂ်ႈႁဵတ်းမႅၼ်ႈမဵဝ်းမၼ်း ပုၼ်ႈတႃႇတေပဵၼ်ၵူၼ်းမီး ပုၼ်ႈတႃႇတေပဵၼ်သထေး ပုၼ်ႈတႃႇတေႁႂ်ႈယူႇလီၵိၼ်ဝၢၼ် ပုၼ်ႈတႃႇႁႂ်ႈထုၵ်ႇမေႃၽေႃးၵႂၢမ်းၵၼ် ႁၵ်ႉၵၼ် ထွမ်ႇသူပ်းဢဝ်ၵႂၢမ်းၵၼ် ၼႃႈႁေႃတေႃႇႁိူၼ်းၼၼ်ႉ ႁႂ်ႈပဵၼ်ႁေႃႁိူၼ်းဢၼ်ယူႇၵျေႃႇ ယူႇပျေႃႇ ယူႇမူၼ်ႈ ယူႇသိူဝ်း မူၼ်ႈလီ။ ဢၼ်ၼႆႉၵႂႃႇႁိူၼ်း ပၼ်ႁိူၼ်း ၵေႃႉမႃးႁႂ်ႈမႃးၶႆႈၼႆႉ ၵမ်းၼႆႉသမ်ႉ ၵိုတ်းထႅင်ႈၶေႃႈၼိုင်ႈၼႃႇ ၵိုတ်းထႅင်ႈၶေႃႈၼိုင်ႈ ၵႆႉယိၼ်းပိူၼ်ႈဝႃႈ ႁိူၼ်းၼႆႉ မီးၵူၼ်းတၢႆႁူင်ဝႃႈ ၵူၼ်းတၢႆၵႅၼ်ၶေႃးဝႃႈ ၵူၼ်းတၢႆဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ပေႃးမၼ်းမီးၼႆ ၵူၼ်းဢၼ်ၵႂႃႇယူႇတီႈလင်ၼၼ်ႉ ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉၼႃႇ ယႃႇႁႂ်ႈပဵၼ်ထႅင်ႈ ႁႂ်ႈၵႂႃႇဢဝ်မၢၵ်ႇၸၢင်ႈ ယွတ်ႈမၢၵ်ႇၸၢင်ႈ မႃးသႂ်ႇၼႂ်းၼမ်ႉႁႂ်ႈၽႅတ်ႈ ၸွတ်ႇၸွတ်ႇၸေးၸေးႁေ ၸင်ႇၵွႆႈယူႇၼႃႇ။ မၢၵ်ႇၸၢင်ႈၼႆႉ သူၸဝ်ႈၽုၵ်ႇဝႆႉလႃႈ ႁိူၼ်းၽႂ်ႁိူၼ်းမၼ်း ၼိုင်ႈႁိူၼ်းၼိုင်ႈတူၼ်ႈ ၽုၵ်ႇဝႆႉၼႂ်းသူၼ်ၽႂ်သူၼ်မၼ်းၶႃႈ။ မၢၵ်ႇၸၢင်ႈၼႆႉ မၼ်းပဵၼ်ဢၼ်လၢင်ႉပႅတ်ႈ မဵဝ်းပိူၼ်ႈဝႃႈ တၢႆႁူင်တၢႆႁႃႈၼၼ်ႉၼႃႇၼေႃႈ။ ပဵၼ်မူႇၵႃႇလႃႉတၢႆႁူင်ဢေႃႈ ဢမ်ႇတၼ်းတၢႆၵေႃႈတၢႆ လူဝ်ႇဢဝ်ၼမ်ႉမၢၵ်ႇၸၢင်ႈၽႅတ်ႈၼႃႇ။ ပဵၼ်ဝူဝ်းတၢႆၵႃႇလႃႉ ဢမ်ႇတၼ်းတၢႆလႄႈတၢႆ ၼမ်ႉမၢၵ်ႇၸၢင်ႈၽႅတ်ႈၼႃႇ။ ၵူၼ်းၼႆႉတၢႆႁူင် ဢမ်ႇၸႂ်ႈမဵဝ်းပိူၼ်ႈတၢႆၼႂ်းႁိူၼ်းတၢႆ ဢၼ်မၢင်ၵေႃႉၵေႃႈၵိၼ်ယႃတၢႆ မၢင်ၵေႃႉၵေႃႈယိုဝ်းတူဝ်တၢႆ မၢင်ၵေႃႉၵေႃႈၽႅၼ်ၶေႃးတၢႆ ၸိူဝ်းၼၼ်ႉ ပေႃးတၢႆၼႂ်းႁိူၼ်း ႁိူၼ်းလင်ၼၼ်ႉ သင်ဝႃႈမီးၵူၼ်းၵႂႃႇယူႇပၢႆးလင်ၼႆ ၽႂ်လႆႈယူႇပၢႆးလင်ၵေႃႈ လူဝ်ႇၵႂႃႇဢဝ်ၼမ်ႉမၢၵ်ႇၸၢင်ႈၼႃႇ ယွတ်ႈမၢၵ်ႇၸၢင်ႈၼၼ်ႉ မႃးသႂ်ႇၼႂ်းဝၢၼ်ႇႁႂ်ႈၽႅတ်ႈၸွတ်ႇၸွတ်ႇၸေးၸေးၼႃႇ ၽႅတ်ႈၸွတ်ႇၸွတ်ႇၸေးၸေး။ ပေႃးၽႅတ်ႈၼႆ ႁႂ်ႈၽုၺ်ႇၽၵ်းတူၵူႈႁူးၼႃႇ ၽုၺ်ႇၽၵ်းတူၵူႈႁူးၼႃႇ ၸင်ႇၵွႆႈၽႅတ်ႈ။ ပေႃးဝႃႈပဵၼ်ႁိူၼ်းမုင်းလဵၵ်း ပေႃးလႅတ်ႇမႆႈ ႁႂ်ႈၵွၵ်းလဵၵ်းမၼ်းဢွၵ်ႇ ႁႂ်ႈလႅတ်ႇထွင်ႇၶဝ်ႈၼႂ်းႁိူၼ်းမၼ်း ၼၼ်ႉလႆႈလီတီႈသုတ်း။ ၵူၺ်းၵႃႈ ပေႃးဝႃႈမၼ်းၸႂ်ႈႁိူၼ်းမုင်းလဵၵ်း ပေႃးမၼ်းၵွၵ်းဢမ်ႇလႆႈ ပေႃးၼႆၵေႃႈ ပေႃးလႅတ်ႇမႆႈမႃး သူဢဝ်မၢၼ်ႇၸမ်ႈၼႆႉ ၵႂႃႇယူႇတီႈလႅတ်ႇ ဢဝ်မၢၼ်ႇၸမ်ႈၼၼ်ႉ ထွင်ႇၶဝ်ႈၵႂႃႇၼႂ်းႁိူၼ်းၼၼ်ႉ ၸွတ်ႇၸွတ်ႇၸေးၸေး ၵူႈၸွၵ်းၵူႈၸဵင်ႇၼႃႇ။ သင်ဝႃႈၽီၼၼ်ႉတိုၵ်ႉမီး ပေႃးၼႆ ပွင်တိူဝ်ႉၽီၵေႃႈတၢႆၵႂႃႇၵမ်းလဵဝ်ၼႃႇ။ ၼႆႉပဵၼ်လၢႆးၵႄႈၼႃႇ လေႃးၵၼႃႇ။ ၽူၼ်တူၵ်းႁႅင်းၼႃႇၼေႃႈ ၸွင်ႇယိၼ်းသဵင်ၵေႃႈဢမ်ႇႁူႉ။ ၵမ်းၼႆႉသမ်ႉ ႁိူၼ်းႁဝ်းၶႃႈၼႆႉ ၶႂ်ႈႁႂ်ႈၽႂ်လႂ်မီးဢမ်းၼၢတ်ႈၼႆၵေႃႈ ႁႂ်ႈၸတ်းဢဝ်ႁင်းၵူၺ်း။ သင်ဝႃႈ ၼႂ်းႁိူၼ်းလင်ၼၼ်ႉ ၶႂ်ႈႁႂ်ႈၽူႈယိင်းမီးဢမ်းၼၢတ်ႈ ပေႃးၼႆၸိုင် ႁဝ်းၵေႃႈလူဝ်ႇၸတ်း တင်ႈတႄႇၽၵ်းတူလူင်ၼႆႉ မိူဝ်းၵႂႃႇထိုင်သွင်ႇၾႆးၼၼ်ႉ ႁႂ်ႈမၼ်းပဵၼ်သဵၼ်ႈတၢင်းပႆ လူင်းၵႂႃႇတိၵ်းတိၵ်း တေႃႇထိုင်သွင်ႇၾႆး။ ဢၼ်ၼၼ်ႉ ပေႃးပႆၽၢႆႇသၢႆႉၵေႃႈ ၼၢင်းယိင်းၼႂ်းႁိူၼ်းၼၼ်ႉ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်း ၼေႃႈ။ မၢင်ႁိူၼ်းၵေႃႈ မီးမႄႈယိင်းပဵၼ်ယႂ်ႇ။ ၵူၺ်းၵႃႈ သင်ဝႃႈ လင်ႁိူၼ်းလင်ၼၼ်ႉ ၶႂ်ႈႁႂ်ႈၵူၼ်းၸၢႆးမီးဢမ်းၼၢတ်ႈ လၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇၵႂၢမ်းၵူႈမဵဝ်း ပေႃးၼႆၸိုင် တင်ႈတႄႇၽၵ်းတူလူင်ၼႆႉ ၶဝ်ႈမိူဝ်းၵႂႃႇၼႂ်းၵူင်ႁိူၼ်း တေႃႇထိုင်ပေႃးသွင်ႇၾႆးၼၼ်ႉ ႁႂ်ႈပဵၼ်သဵၼ်ႈတၢင်းလႆႈပႆ လဵပ်ႈၽၢႆႇၶႂႃ မိူဝ်းတေႃႇသုတ်းၵွင်ႁိူၼ်း တေႃႇထိုင်သွင်ႇၾႆး ယႃႇပေမီးဢၼ်လပ်ႉသင်။ ဢၼ်ၼၼ်ႉ ႁိူၼ်းလင်ၼၼ်ႉ ၵူၼ်းၸၢႆးမီးဢမ်ႇၼၢတ်ႈ ၼွၵ်ႈႁိူၼ်းၼႂ်းႁိူၼ်း ထွမ်ႇၵႂၢမ်းၵူၼ်းၸၢႆး ၵူႈတီႈၵူႈမဵဝ်းၶႃႈၼေႃႈ။ ၼႆႉပဵၼ်လၢႆးၸတ်း ႁႂ်ႈႁိူၼ်းယူႇၼႂ်းလင်ၼၼ်ႉ ၽႂ်လႂ်တေမီးဢမ်ႇၼၢတ်ႈ ၼႆၵေႃႈ ၵမ်တၢင်းလူဝ်ႇ ပေႃႈမႄႈပီႈၼွင်ႉၶဝ်ဢႃႉ။ သင်ဝႃႈႁိူၼ်းႁဝ်းၶႃႈၼႆႉ ႁဝ်းလူဝ်ႇဢဝ်မႄႈႁဝ်းဝႃႈ မႄႈႁဝ်းပဵၼ်ၽူႈယိင်းဢသၢၵ်ႈယႂ်ႇလိူဝ်ပိူၼ်ႈဢေႃႈ ဢဝ်မႄႈႁဝ်းဝႃႈ ၼႆၵေႃႈ ႁဝ်းၸတ်းႁိူၼ်းပၼ် ႁႂ်ႈၵူၼ်းယိင်းမီးဢမ်ႇၼၢတ်ႈ။ ပေႃးဝႃႈ ႁဝ်းဢဝ်ပေႃႈႁဝ်းဝႃႈ ၼႂ်းႁိူၼ်းၼႆႉ ပေႃႈႁဝ်းပဵၼ်ငဝ်ႈႁိူၼ်းဢေႃႈ ဢဝ်ၵူၼ်းၸၢႆးဝႃႈ ၼႆၵေႃႈ ႁဝ်းလူဝ်ႇၸတ်းၽၢႆႇၶႂႃ မိူဝ်းပၼ်ႁႂ်ႈၽၢႆႇၶႂႃၼၼ်ႉ မီးဢမ်ႇၼၢတ်ႈတဵမ်တဵမ်။ ၼႂ်းႁိူၼ်းလင်ၼိုင်ႈၼၼ်ႉ သင်ဝႃႈ ႁဝ်းၶႃႈၶႂ်ႈႁႂ်ႈၵူၼ်းၸၢႆးမီးဢမ်ႇၼၢတ်ႈတဵမ်တဵမ် ၵူႈၽၢႆႇၵူႈတၢင်း လွင်ႈလၢတ်ႈလွင်ႈၸႃ ဢုပ်ႇသင်ၵေႃႈ ႁႂ်ႈယဝ်ႉတီႈၵူၼ်းၸၢႆး ပေႃးၼႆ တီႈၵိၼ်ၶဝ်ႈၵေႃႈ လူဝ်ႇလႆႈၵိၼ်ၽၢႆႇၵူၼ်းၸၢႆးၼႃႇ။ ပေႃးဝႃႈႁိူၼ်းၼႆႉ လုၵ်ႉဢဝ်တီႈၽၵ်းတူလူင်ႁႂ်ႈၶဝ်ႈၵႂႃႇ ႁဝ်းၶႃႈၼပ်ႉဝႃႈ ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်မႄႈယိင်းၶႃႈၼႃႇ တွင်းဝႆႉ။ သင်ဝႃႈၶႂ်ႈႁႂ်ႈပေႃႈႁဝ်း ဢမ်ႇၼၼ်ၵေႃႈ ၵူၼ်းၼႂ်းႁိူၼ်းႁဝ်း ပဵၼ်ၵူၼ်းၸၢႆး မီးဢမ်ႇၼၢတ်ႈတဵမ်တဵမ် ပေႃးၼႆၸိုင် လၢတ်ႈသင်ၵေႃႈ ႁႂ်ႈပိူၼ်ႈထွမ်ႇၵႂၢမ်းၵူႈမဵဝ်းၼႆ ႁဝ်းလူဝ်ႇၵိၼ်ၶဝ်ႈၽၢႆႇၵူၼ်းၸၢႆးၶႃႈ။ ပေႃးႁဝ်းၶႃႈဝႆႉတီႈၵိၼ်ၶဝ်ႈ ၽိူၼ်ၵိၼ်ၶဝ်ႈ ႁဝ်းတမ်းၵိၼ်ၶဝ်ႈ ႁဝ်းဝႅင်းၵၼ်တၢင်းၽၢႆႇသၢႆႉ ပေႃးၼႆ ဢမ်ႇၼၢတ်ႈမၼ်းၵေႃႈ တေၵႂႃႇယူႇၽၢႆႇမႄႈယိင်းၶႃႈ။ ၵူၼ်းယိင်းတေမီးဢမ်ႇၼၢတ်ႈလိူဝ်ၵူၼ်းၸၢႆး ၸိူင်ႉၼႆၶႃႈဢေႃႈ။ ၼႆႉလွၵ်းလၢႆးၸတ်းႁိူၼ်း ၼမ်ႇပၢတ်ႈၼိုင်ႈ ဢၼ်ငၢႆႈငၢႆႈမၼ်းၶႃႈၼေႃႈ။ တေၶႂ်ႈႁႂ်ႈၽႂ်မီးဢမ်ႇၼၢတ်ႈ။ ၵမ်းၼႆႉသမ်ႉ ပေႃႈမႄႈလုၵ်ႈၵၼ် ႁႂ်ႈထွမ်ႇသူပ်းဢဝ်ၵႂၢမ်းၵၼ်ၼႃႇ။ ၼႂ်းႁိူၼ်းလဵဝ်ၵၼ်ၼႆႉ ႁႂ်ႈထွမ်ႇသူပ်းဢဝ်ၵႂၢမ်းၵၼ်။ ပေႃးဝႃႈ ႁိူၼ်းၼႆႉမီးၸၼ်ႉလဵဝ် ပေႃးၼႆၼေႃႈ၊ သင်ဝႃႈယူႇႁိူၼ်းၸၼ်ႉလဵဝ် ပေႃးၼႆၸိုင် ႁွင်ႈတၢင်းလင်သုတ်း တေလႆႈပဵၼ်ပေႃႈတင်းမႄႈၼွၼ်း။ ၵွပ်ႈပိူဝ်ႈဝႃႈ လူဝ်ႇလႆႈမီးဢမ်ႇၼၢတ်ႈ သွၼ်လုၵ်ႈသွၼ်လၢင်း သွၼ်လုၵ်ႈသွၼ်လၢၼ် ၼႂ်းႁိူၼ်းၼႂ်းယေး ထွမ်ႇၵႂၢမ်းၵူႈမဵဝ်းၼႃႇ။ ပေႃးၼွၼ်းၸၼ်ႉၼိုင်ႈၼႆၵေႃႈ တၢင်းလင်သုတ်း ပဵၼ်တႃႇပေႃႈတႃႇမႄႈၼွၼ်းၼႃႇ။ တၢင်းၼႃႈႁိူၼ်း ပဵၼ်တႃႇလုၵ်ႈၼွင်ႉတပႄး လုၵ်ႈလၢင်းလုၵ်ႈလၢၼ် လႆႈၼွၼ်း ၸတ်းၸိူင်ႉၼႆ။ ပေႃးလွင်ႈၼွၼ်း ႁႂ်ႈမီးဢမ်ႇၼၢတ်ႈ။ ၵူၺ်းၵႃႈ သင်ဝႃႈႁိူၼ်းမီးလၢႆၸၼ်ႉ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပေႃးၼႆၸိုင် တူၼ်ႈမႆႉၼႆႉ ပိူၼ်ႈဢဝ်ငဝ်ႈဝႃႈၶႃႈ။ ၸၼ်ႉထီႉၼိုင်ႈ ပဵၼ်ငဝ်ႈမႆႉ ပဵၼ်တူၼ်ႈငဝ်ႈႁၢၵ်ႈတူၼ်ႈမႆႉ။ ပေႃးၸိူင်ႉၼၼ်လႄႈ ၸၼ်ႉၼိုင်ႈ ပေႃႈမႄႈၼွၼ်း၊ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပၼ်လုၵ်ႈလၢင်းၼွၼ်း။ ၸိူင်ႉၼႆ ၸင်ႇၵွႆႈမီးဢမ်ႇၼၢတ်ႈ။ လၢတ်ႈသင်ၵေႃႈ ထွမ်ႇသူပ်းဢဝ်ၵႂၢမ်းၵၼ်၊ လၢတ်ႈသင်ၵေႃႈ ထွမ်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းၵၼ် ႁူမ်ႈႁဵတ်း ႁူမ်ႈသၢင်ႈ ႁူမ်ႈၵိၼ် ႁူမ်ႈယမ်ႉ ႁူမ်ႈတူဝ်ႁူမ်ႈၸႂ်ၵၼ်လႆႈၶႃႈၼႃႇ။ ႁဵတ်းႁႂ်ႈၼႃႈႁိူၼ်းႁဝ်းၶႃႈ မေႃၸတ်းႁႂ်ႈမႅၼ်ႈမဵဝ်းမၼ်းႁႂ်ႈလႆႈယူႇ။ ၵမ်းၼႆႉသမ်ႉ သင်ဝႃႈ ပဵၼ်ၵူၼ်းၽူဝ်ၵူၼ်းမေး တိုၵ်ႉမင်ႇၵလႃႇသွင်ႇမႂ်ႇမႂ်ႇ ပႆႇမီးလုၵ်ႈ ပႆႇမီးလၢင်းၼႃႇ ဢၼ်ၼႆႉသမ်ႉ တိုၵ်ႉယူႇႁိူၼ်းမႂ်ႇလင်ၼၼ်ႉ ပေႃးၼႆၸိုင် တေလႆႈသတိ ၼိုင်ႈ ၶဵင်ႇၽြႃး၊ သွင် တီႈၼွၼ်း၊ တေလႆႈသတိသွင်တီႈၼႆႉၶႃႈ။ ပေႃးဝႃႈ တိုၵ်ႉမင်ႇၵလႃႇသွင်ႇယဝ်ႉႁေၶႃႈ ပႆႇမီးလုၵ်ႈႁေၵေႃႈ ပေႃးၼႆ ပေႃးၼွၼ်းဢဝ်ႁူဝ်ဢွၵ်ႇ ပေႃးၼႆၸိုင် ၵူၼ်းၸၢႆးၵေႃႈ လၵ်ႉလဵၼ်ႈမေးၼွႆႉ လၵ်ႉလဵၼ်ႈၸူႉ၊ ၽူႈယိင်းၵေႃႈ ၼွၵ်ႈၸႂ် လၢႆၸႂ်။ ၵွပ်ႈပိူဝ်ႈၸိူင်ႉၼၼ် တီႈၼွၼ်း ႁၢမ်ႈဢဝ်ႁူဝ်ဢွၵ်ႇ၊ ဢမ်ႇၼၼ်ၵေႃႈ ႁၢမ်ႈ ယႃႇပေဢဝ်ႁူဝ်ဢွၵ်ႇလႃးလႃးၼႃႇ။ တႄႉၼႃႈႁိူၼ်းၵေႃႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်၊ ၵမ်းလိုၼ်းသုတ်း ပေႃးႁိုင်မႃးၵေႃႈ ၽၢတ်ႇၵၼ် ပႅတ်ႈၵၼ် ပဵၼ်ပေႃႈႁၢင်ႉ ပဵၼ်မႄႈႁၢင်ႉ။ သင်ဝႃႈဢဝ်တိၼ်ဢွၵ်ႇ ပေႃးၼႆၸိုင် ပိူၼ်ႈႁွင်ႉဝႃႈ ၼွၼ်းၵူၼ်းတၢႆ၊ ပၢႆးယူႇလီယုပ်ႈယွမ်း၊ ပၢႆးမၢၵ်ႈမီးၵေႃႈဢမ်ႇၶိုၼ်ႈ၊ တၢင်းပဵၼ်ၵေႃႈၼမ် ပၼ်ႁႃၵေႃႈၼမ် ဢသၢၵ်ႈၵေႃႈပွတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈၽူဝ်မႂ်ႇမေးမႂ်ႇ မင်ႇၵလႃႇသွင်ႇၵၼ်မႂ်ႇမႂ်ႇတႄႉ လူဝ်ႇလႆႈသတိတီႈၼွၼ်း၊ ၼွၼ်းႁႂ်ႈမႅၼ်ႈမဵဝ်းမၼ်း ၼွၼ်းႁႂ်ႈမႅၼ်ႈတီႈမၼ်း။ ယဝ်ႉၵေႃႈ ၶဵင်ႇၽြႃး ၽြႃးပဵၼ်ၸဝ်ႈ တီႈႁဝ်းၵူဝ်းၵႂၢႆႇၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁူဝ်ၸႂ်ႁိူၼ်းၼႃႇ။ တေလႆႈႁဵတ်းႁႂ်ႈမႅၼ်ႈမဵဝ်းမၼ်း။ ၽၵ်းတူႁဝ်း ၽၵ်းတူလူင်ႁဝ်း ၶဝ်ႈမႃးတၢင်းလႂ် ၼႃႈၽြႃးႁဝ်းၵေႃႈ တေလႆႈဝၢႆႇၵႂႃႇတၢင်းၼၼ်ႉ မိူၼ်ၼင်ႇၵျွင်းမုၼ်ၸဝ်ႈၼၼ်ႉၶႃႈ။ ပေႃးႁဝ်းၶိုၼ်ႈၵျွင်းမုၼ်ၸဝ်ႈၵႂႃႇၼႆ ႁဝ်းႁၼ်ၽြႃးဝၢႆႇမႃးတီႈၽၵ်းတူၵျွင်းၵမ်းလဵဝ်။ ႁိူၼ်းၵူၼ်းၵေႃႈ တေလႆႈမိူၼ်ၼၼ် ဢမ်ႇဝႃႈၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၵေႃႈၽၵ်းတူလူင်ၼၼ်ႉၼႃႇ ပဵၼ်ပိူင်လူင်။ ၽၵ်းတူလူင် ဝၢႆႇၵႂႃႇတၢင်းလႂ် ၼႃႈၶဵင်ႇၽြႃးၵေႃႈ တေလႆႈဝၢႆႇတၢင်းၼၼ်ႉ တေလႆႈမႅၼ်ႈမဵဝ်းမၼ်း။ သင်ပဵၼ်ၵူၼ်းႁဵတ်းႁိူၼ်း လႆႈႁဵတ်း ဢၼ်ႁင်းၵူၺ်း ဢမ်ႇလႆႈသိုဝ်ႉပိူၼ်ႈပၼ်ၼႆတႄႉ လူဝ်ႇလႆႈႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ ၵူၺ်းၵႃႈ ပေႃးဝႃႈသိုဝ်ႉပိူၼ်ႈၶႃႈ သိုဝ်ႉဢၼ်ယဝ်ႉမၼ်းၼႆၵေႃႈ ပေႃးဝႃႈမၼ်းဢမ်ႇမႅၼ်ႈၼႆၵေႃႈ လူဝ်ႇၵႄႈဢဝ်ၵေႃႉလဵဝ်။ မၼ်းမီးလၢႆးၵႄႈမၼ်းယူႇၼႃႇ။ လၢႆးၵႄႈမၼ်းမီးၵူႈမဵဝ်း မီးၽိတ်းၵေႃႈမီးၵႄႈၼႃႇ။ ၽိတ်းၵူႈၵေႃႉ ၵေႃႈမီးလၢႆးၵႄႈၵူႈမဵဝ်းၼႃႇ။ ၶႂ်ႈၽိတ်းသင်ၵေႃႈၽိတ်းဢႃႉ မၼ်းမီးလၢႆးၵႄႈမၼ်းယူႇၶႃႈ။ မၢႆၽူင်းပေႃႈသြႃႇဝႃႈႁိုဝ်ၶႃႈၼႆႉ မၢႆၽူင်းပေႃႈသြႃႇၼႆႉ 088 789 6916 ၼႃႇ။ 088 789 6916 ဢႃႉ။ ယဝ်ႉၵေႃႈ ၶမ်ႈၼႆႉ တေဢမ်ႇပေႃးလၢတ်ႈယၢဝ်းၼႃႇ။ ၵမ်းၼႆႉ ဢဝ်ၵူၼ်းၵူႈၵေႃႉ မီးတၢင်းၽိတ်းလႆႈၵူႈၵေႃႉ မၼ်းဢမ်ႇမီးၽႂ်ၶႃႈ ဢမ်ႇၽိတ်း။ ၵူၺ်းၵႃႈ လၢႆးၽိတ်း မၼ်းမီးလၢႆးၵႄႈ ယႃႇပေၸႂ်လဵၵ်ႉၶႃႈ။ လၢတ်ႈၽိတ်း ႁဵတ်းၽိတ်း ဝူၼ်ႉၽိတ်း။ သင်ဝႃႈလၢတ်ႈၽိတ်း ၵေႃႈၵႄႈၶႆလႆႈ၊ သင်ဝႃႈဝူၼ်ႉၽိတ်း ၵေႃႈၵႄႈၶႆလႆႈ၊ သင်ဝႃႈႁဵတ်းၽိတ်း ၵေႃႈၵိုတ်းသေ ယႃႇပေႁဵတ်း ယႃႇပေသိုပ်ႇႁဵတ်းတိၵ်းတိၵ်း။ ပေႃးႁဝ်းၶႃႈ ႁဵတ်းလွင်ႈလူႇလွင်ႈတၢၼ်း တၢင်းလီႁဝ်းၼၼ်ႉ ယႃႇပေလိုမ်းလႃးလႃး ႁႂ်ႈၶုၵ်းၸႂ်လႆႈတႃႇသေႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ လူဝ်ႇၵႃႉလူဝ်ႇၶၢႆ လူဝ်ႇဝူၼ်ႉပုၼ်ႈတႃႇသိုဝ်ႉတႃႇၶၢႆ ပၢႆးမၢၵ်ႈမီး ၵၢၼ်ငၢၼ်းၵူႈဝၼ်း မၢင်ပွၵ်ႈၵူဝ်လိုမ်းလႄႈ သင်ဝႃႈႁဝ်းၶႃႈ ၶႂ်ႈႁႂ်ႈၶုၵ်းၸႂ်လႆႈ တႃႇၼႃႉႁဝ်းတႃႇသေႇ ပေႃးၼႆၸိုင် လွၵ်းလၢႆးၵႄႈ ၼႂ်းႁိူၼ်း ႁိူၼ်းၽႂ်ႁိူၼ်းမၼ်း လူဝ်ႇလႆႈသိုဝ်ႉဝႆႉ လိၵ်ႈၸိူင်ႉၼႆ ႁွႆႈဝႆႉၶႃႈ၊ ႁွႆႈဝႆႉၼႂ်းႁိူၼ်းၵမ်းလဵဝ်။ ဢၼ်ၼႆႉ လူဝ်ႇလႆႈသိုဝ်ႉဝႆႉ ၼိုင်ႈပပ်ႉ ၼိုင်ႈႁိူၼ်းၼႆႉ သိုဝ်ႉသေၵေႃႈ ႁွႆႈဝႆႉတီႈ ၼႂ်းႁိူၼ်းႁဝ်းၵမ်းလဵဝ် ႁႂ်ႈႁၼ်တႃႇသေႇ။ ႁဵတ်းသင်လႄႈ လူဝ်ႇလႆႈသိုဝ်ႉဝႆႉၼႆ ၵွပ်ႈပိူဝ်ႈဝႃႈ ၵၢၼ်ငၢၼ်းၵူႈမဵဝ်းၼႆႉ ႁဝ်းယႃႇပေလိုမ်းလႃးလႃး။ သင်ဝႃႈႁဝ်းလိုမ်းၼႆ မၼ်းမီးၽွၼ်းလီတႃႇႁဝ်းၶႃႈ။ ပေႃးႁဝ်းၶႃႈႁဵတ်းတၢင်းလူႇ ပေႃးႁဝ်းၶႃႈလိုမ်းပႅတ်ႈ မၼ်းၵေႃႈဢမ်ႇလႆႈၵုသူဝ်ႇၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈႁဵတ်းသင်ၵေႃႈယဝ်ႉ ယႃႇႁႂ်ႈလိုမ်း။ မဵဝ်းဢမ်ႇလီ ႁႂ်ႈလိုမ်းပႅတ်ႈသဵင်ႈသဵင်ႈ။ မဵဝ်းဢမ်ႇၶႅမ်ႉ မဵဝ်းဢမ်ႇလီ မဵဝ်းဢမ်ႇၶိုၼ်ႈယႂ်ႇ လိုမ်းပႅတ်ႈသဵင်ႈသဵင်ႈ။ မဵဝ်းလီ ၵုသူဝ်ႇ တၢင်းလီၼၼ်ႉ ႁႂ်ႈၶုၵ်းၸႂ်လႆႈတႃႇသေႇ။ ဢဝ်လိၵ်ႈသူးတွင်းပေႉ တႅမ်ႈၸိုဝ်ႈႁဝ်းသေၵေႃႈ ႁွႆႈဝႆႉတီႈၼႂ်းႁိူၼ်းႁဝ်း၊ ႁွႆႈဝႆႉတီႈၶဵင်ႇၽြႃးႁဝ်း၊ ႁွႆႈဝႆႉတီႈၽႃတူၼ်ႈလူမ်းႁဝ်း။ ပေႃးႁဝ်းႁဵတ်းၸိူင်ႉၼၼ် ႁဝ်းၵေႃႈၶုၵ်းၸႂ်လႆႈဝႃႈ ႁဝ်းလႆႈလူႇလိၵ်ႈသူးတွင်းပေႉ။ ၵႂၢမ်းတႆးဝႃႈ သူးတွင်းပေႉ ပွင်ႇဝႃႈ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း။ မိူဝ်ႈႁဝ်းၶုၵ်းၸႂ်လႆႈဝႃႈ ႁဝ်းလႆႈလူႇသူးတွင်းပေႉဝႆႉၼႆ လိူဝ်သေသူးတွင်းပေႉ ႁဝ်းၵေႃႈတေပဵၼ်ၵူၼ်းၶုၵ်းၸႂ်လႆႈ။ သင်ႇၵၢၼ်းၵေႃႈ ၶႃႈယၢမ်ႈလူႇ၊ သပိတ်ႈၵေႃႈ ၶႃႈယၢမ်ႈလူႇ၊ ၸဝ်ႈသၢင်ႇၵေႃႈ ၶႃႈယၢမ်ႈၶၢမ်ႇ၊ ရႁၢၼ်းၵေႃႈ ၶႃႈယၢမ်ႈၶၢမ်ႇ၊ ဢၼ်ၼၼ်ႉၵေႃႈ ၶႃႈယၢမ်ႈလူႇ၊ ဢၼ်ၼႆႉၵေႃႈ ၶႃႈယၢမ်ႈလူႇ။ ၵုသူဝ်ႇၼႆႉ ပေႃးဝႃႈ မီးလွင်ႈတိူၼ်းသတိ ပၼ်သတိၼႆႉ တေၶုၵ်းၸႂ်လႆႈတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် ယႃႇလိုမ်းလႃးလႃး ႁႂ်ႈႁဵတ်းဝႆႉၸိူင်ႉၼႆ။ ပေႃးၶႃႈႁဝ်းၶဝ်လႆႈလဵပ်ႈႁဵၼ်းၼႂ်း ဢၼ်ၶႃႈႁဝ်းၶဝ်တိုၵ်ႉၵႂႃႇၶိုၼ်ႈႁူင်းႁဵၼ်းၼေႃႈ တေႃႈလဵဝ်ၼႆႉဝႃႈ ၵူၼ်းမိူင်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းၸိူင်ႉၼႆၶႃႈ။ ၵူၼ်းမိူင်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းၸိူင်ႉၼႆ ႁဵတ်းမိူၼ်လုင်းသြႃႇလၢတ်ႈမိူဝ်ႈၼႆႉၵမ်းလဵဝ်ၶႃႈ။ ၶႃႈတေလၢတ်ႈၼႄၼႂ်းမိူင်းၶႄႇ ႁဵတ်းတေႃႇတေႃႈလဵဝ်ၶႃႈဝႃႈ။ ၼႂ်းမိူင်းၶႄႇၼႆႉ တႄႇမိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်းမီးမႃးၼၼ်ႉ ၶဝ်ႁွင်ႉဝႃႈ ရႃႇၸဝူင်းၼႆဝႃႈ ၵႂၢမ်းၶႄႇၼႆႉ။ ရႃႇၸဝူင်းတႄႇၸႃႉမီးမႃးၼႆႉ မိူဝ်ႈၼၼ်ႉၼႆႉ ပုၼ်ႈတႃႇၵူၼ်းၼႆႉ တေလႆႈတွင်း လွင်ႈဝႃႈ သင်ဝႃႈဢၼ်လီၼႆႉ ပၼ်သတိႁဝ်းၼႆ ႁဝ်းတေပဵၼ်ၵူၼ်းလီၵႂႃႇ။ သင်ဝႃႈဢၼ်လၵ်းၼႆႉ ပၼ်သတိႁဝ်းၼႆ ႁဝ်းတေလႆႈပဵၼ်ၵူၼ်းလၵ်းၵႂႃႇ။ သင်ဝႃႈဢၼ်လႅတ်းဢၼ်ဢွင်ႇၼႆႉ ပၼ်သတိႁဝ်းၼႆ ႁဝ်းတေလႆႈပဵၼ်ၵူၼ်းလၵ်း ၵူၼ်းလႅတ်း ၵူၼ်းဢွင်ႇၵႂႃႇ။ ၵမ်းၼႆႉ ရႃႇၸဝူင်းၶဝ် ဢၼ်ပဵၼ်ၶုၼ်ႁေႃၶမ်းၶဝ်ၼႆႉ လၵ်းလႅမ်လႄႈ မီးတၢင်းႁူႉ ႁၵ်ႉပေႃႈမႄႈၵူၼ်းမိူင်းၼႆၶႃႈဝႃႈ။ ႁဵတ်းၸိူင်ႉႁိုဝ်ၼႆၼႆႉ ပိင်ႇၺႃႇသီႇၶဝ်ၸဝ်ႈ ၵူၼ်းမီးပိင်ႇၺႃႇၶဝ်ၼႆႉ မၢင်ၵေႃႉၼႆႉ ၵႂႃႇၼင်ႈယူႇၼႂ်းထိူၼ်ႇၼႆႉ ပဵၼ် 5 ပီဝႃႈ။ တေႁဵတ်းႁိုဝ်ၼေႃႈ တေႁဵတ်းႁိုဝ်ၼေႃႈ ႁႂ်ႈပေႃးလီပုၼ်ႈတႃႇလုၵ်ႈလုၵ်ႈလၢၼ်လၢၼ် မိူဝ်းဝၼ်းမိူဝ်းၼႃႈ တႃႇၶိုၼ်ႈယႂ်ႇမႂ်ႇသုင်ၼႆႉ တေႁဵတ်းႁိုဝ်ၼေႃႈၼႆ ၵႂႃႇၼင်ႈယူႇၼႂ်းထိူၼ်ႇၼႆႉ 5 ပီဝႃႈ။ ပိူၼ်ႈၵႂႃႇထၢမ်ၶဝ် ႁဵတ်းသင်လႄႈမႃးၼင်ႈ 5 ပီလႃႇ။ ၶဝ်ဝူၼ်ႉဝႆႉပၼ်ဢမူၺ်ႇၸိူဝ်ႉၶိူဝ်းႁဝ်း တႃႇဝၼ်းမိူဝ်းၼႃႈ ႁႂ်ႈမၼ်းၶဵင်ႇၵမ်ႇၽႃႇၵႂႃႇၼႆႉ တေႁဵတ်းႁိုဝ်လႃႇ။ တႃႇႁဝ်းတေၶိုၼ်ႈယႂ်ႇၶိုတ်းၵၢပ်ႈလႄႈ ပူၼ်ႉပႅၼ် ပူၼ်ႉလႆႈလိူဝ် ဢုပ်ႉပိူင်ႇလႆႈၼိူဝ်ပိူၼ်ႈၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်ၼႆဝႃႈ။ ၵမ်းၼႆႉ ပိင်ႇၺႃႇသီႇတင်းလၢႆ ၸင်ႇမႃးႁူပ်ႉၵၼ်ဝႃႈ။ ပိင်ႇၺႃႇသီႇဢၼ်ဝႃႈ ၵူၼ်းမီးပိင်ႇၺႃႇၵႃႈ ၵူၼ်းမီးတၢင်းႁူႉၼႆႉ ပၼ်ႇတိတတင်းလၢႆ ၸင်ႇမႃးႁူပ်ႉၵၼ် ဢုပ်ႇၵၼ်ဝႃႈ။ ၵမ်းၼႆႉ ၸင်ႇၵွႆႈမီး ၵူၼ်းဝၢၼ်ႈၼိုင်ႈၼႆဝႃႈ။ ၼႂ်းဝၢၼ်ႈၼၼ်ႉ မၼ်းမီးလုၵ်ႈၸၢႆးသၢမ်ၵေႃႉၶႃႈဝႃႈ။ ၵူၼ်းပိင်ႇၺႃႇသီႇၵေႃႉၼၼ်ႉ ပိင်ႇၺႃႇသီႇဢၼ်ဝႃႈ ၵူၼ်းမီးတၢင်းႁူႉၵႃႈ မၼ်းမီးပိင်ႇၺႃႇသီႇၵေႃႉၼိုင်ႈ မီးလုၵ်ႈၸၢႆးသၢမ်ၵေႃႉ။ မၼ်းသွၼ်လုၵ်ႈၸၢႆးမၼ်းဝႃႈ သူႁဵတ်းလွင်ႈလီတိၵ်းတိၵ်းၼႃႇ၊ သူလၢတ်ႈလွင်ႈလီတိၵ်းတိၵ်းၼႃႇ၊ သူဝူၼ်ႉလွင်ႈလီတိၵ်းတိၵ်းၼႃႇ။ ၼႂ်းသူပီႈၼွင်ႉသၢမ်ၵေႃႉၼႆႉ ဝူၼ်ႉလီ ႁဵတ်းလီ လၢတ်ႈလီၼႃႇ။ ပေႃးသူတၢႆၵႂႃႇၼႆၵေႃႈ ထႅင်ႈ 1000 ပီၵေႃႈယဝ်ႉ ထႅင်ႈ 10000 ပီၵေႃႈယဝ်ႉ ၸိုဝ်ႈသဵင်သူၼႆႉ တေၵိုၵ်းၵမ်ႇၽႃႇ။ မၼ်းသွၼ်လုၵ်ႈၸိူင်ႉၼႆဝႃႈ။ ၵမ်းၼႆႉ လုၵ်ႈမၼ်းၼႆႉ ပေႃးၵေႃႉယႂ်ႇမႃးၼႆၼႆႉ ၵေႃႉထီႉၼိုင်ႈ လႆႈမိူဝ်းပဵၼ်ဢမၢတ်ႈလူင် ယူႇၸွမ်းၶုၼ်ႁေႃၶမ်း ၸွႆႈၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်း ပူၵ်းပွင်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင် တေႃႇထိုင်ပဵၼ်ဢမၢတ်ႈလူင် ဢုပ်ႉလႆႈဝၢၼ်ႈမိူင်း တေႃႇထိုင်ပေႃးတၢႆ ၸဝ်ႈဢမၢတ်ႈလူင်ၼႃႇ။ ၵေႃႉထီႉသွင် ပဵၼ်ၵူၼ်းၵႃႉ ဢဝ်ႁိူဝ်းၶၢမ်ႈၼမ်ႉပၢင်ႇလၢႆႇ ၵႂႃႇၵႃႉမိူင်းၼိုင်ႈလႄႈမိူင်းၼိုင်ႈ ၶၢမ်ႈမိူင်းၼိုင်ႈယဝ်ႉမိူင်းၼိုင်ႈ ၵႂႃႇမိူင်းၼိုင်ႈယဝ်ႉမိူင်းၼိုင်ႈ ၵႃႉၵႃႉၶၢႆၶၢႆ သမ်ႉပေႃးလႆႈပဵၼ်သထေးလူင်။ လုၵ်ႈမၼ်းၵေႃႉထီႉသၢမ် သမ်ႉႁဵတ်းသူၼ် ႁဵတ်းႁႆႈ ႁဵတ်းၼႃး မၢၵ်ႇမႆႉမၢၵ်ႇတွၵ်ႇ ၽုၵ်ႇႁင်းၵူၺ်း ၵိၼ်ႁင်းၵူၺ်းၼႃႇ။ ဢသၢၵ်ႈမၼ်းယၢဝ်းထိုင် 140 ပီ ဢမ်ႇမီးယေႃးၵႃႇသင်။ လုၵ်ႈမၼ်းသမ်ႉမီးၵႃႈႁိုဝ်ၼႆၼႆႉ လုၵ်ႈမၼ်းမီး 96 ၵေႃႉႁႃႉ 86 ၵေႃႉႁႃႉ ၵႃႈၼႆႉ။ ႁဵတ်းၼၼ်ႁႂ်ႈလႆႈဢဝ်ပဵၼ်ပိုၼ်းမႃး။ တင်ႈတႄႇၼၼ်ႉမႃးၼႆႉ ၼႂ်းမိူင်းၶႄႇၼႆႉ ဝၢႆးသေၶဝ်ပီႈၼွင်ႉသၢမ်ၵေႃႉ သဵင်ႈမုၼ်ၵႂႃႇတင်းသၢမ်ၵေႃႉ ပူၼ်ႉမႃး 100 ပီ 1000 ပီ ပိင်ႇၺႃႇသီႇတင်းလၢႆ ၸင်ႇႁဵတ်းဢဝ်ႁၢင်ႈၶဝ်သၢမ်ၵေႃႉ ပဵၼ်တီႈပၼ်သတိၵူၼ်းမိူင်းၶႄႇတင်းမိူင်း ႁႂ်ႈလႆႈပဵၼ်ၵႃႇတူၼ်းမႃးသၢမ်တူဝ် ဢမ်ႇၼၼ်ၵေႃႈ ပဵၼ်ထဵပၸဝ်ႈမႃးသၢမ်ၸဝ်ႈ ၼႆၵေႃႈဝႃႈလႆႈ၊ ပဵၼ်ႁၢင်ႈၶုၼ်ၽီမႃးသၢမ်ပႃး ၼႆၵေႃႈဝႃႈလႆႈ၊ ႁဵတ်းပဵၼ်ၵူၼ်းသၢမ်ၵေႃႉ။ ၵေႃႉထီႉၼိုင်ႈ လႆႈႁၢပ်ႇၵၢၼ်ၶုၼ် ဢွင်ႇဢွင်ႇဢွင်ႇ မၢၼ်ႇမၢၼ်ႇတႄႉတႄႉဝႃႈ။ ၵေႃႉထီႉသွင် ပဵၼ်ပေႃႈၵႃႉ ပဵၼ်သထေးလူင်။ ၵေႃႉထီႉသၢမ် ပဵၼ်ၵူၼ်းႁဵတ်းႁႆႈႁဵတ်းၼႃး ပဵၼ်ၵူၼ်းမီးၶွပ်ႈၶူဝ်း မၢၵ်ႈမီးသီသုၵ်း သူမ်ပုၼ်း ပျေႉၸုင်ႇတဵမ်ထူၼ်ႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း လႄႈ ဢဝ်မႃးပဵၼ်ဢၼ်ပၼ်သတိ တေႃႇထိုင်ဝၼ်းမိူဝ်ႈၼႆႉ။ ၼႂ်းၵႂၢမ်းၶႄႇၶဝ်ႁွင်ႉဝႃႈ ႁူၵ်းလုၵ်ႈသိဝ်ႉ ၼႆၶႃႈ။ ၵေႃႉၼႆႉၸိုဝ်ႈဝႃႈႁူၵ်း၊ ၵေႃႉၸိုဝ်ႈဝႃႈလုၵ်ႈ၊ ၵေႃႉၸိုဝ်ႈဝႃႈသိဝ်ႉ ၼႃႇ။ မီးမႃးတေႃႇထိုင်တေႃႈလဵဝ်ၶႃႈ။ ဢၼ်ၼႆႉ ၶႃႈႁဝ်းၵေႃႈ ၵူဝ်းၵႂၢႆႇၶႃႈ တီႈၶႃႈလၢတ်ႈၼႆႉ။ ႁဵတ်းသင်လႄႈၵူဝ်းၵႂၢႆႇၼႆၼႆႉ ၵႂၢမ်းၶႄႇၼႆႉဝႃႈ ပေႃးႁၼ်ၶဝ်သၢမ်ၵေႃႉၼႆႉ မီးႁႅင်းၸႂ်ႁဵတ်းၵၢၼ်ၵူႈဝၼ်းၼႆၶႃႈ။ ဝၼ်းလႂ်ၵေႃႈၶႃႈ ၵႂၢမ်းၶႄႇၼႆႉ ပေႃးႁဝ်းၶႃႈႁၼ်ၶဝ်သၢမ်ၵေႃႉၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ်သင်ၵေႃႈ ႁဝ်းမီးႁႅင်းၸႂ်၊ ႁဝ်းႁၢပ်ႇၵၢၼ်ၶုၼ် ႁဝ်းပဵၼ်ၶႃႈႁၢပ်ႇၵၢၼ်ၶုၼ် ႁဝ်းၵေႃႈမီးႁႅင်းၸႂ် ထၢတ်ႈၸႂ် ႁႅင်းတူဝ်ႁႅင်းၸႂ် ပုၼ်ႈတႃႇႁဵတ်းၵၢၼ်။ ႁဝ်းပဵၼ်ပေႃႈၵႃႉမႄႈၵႃႉ ၵူၼ်းၵႃႉ ႁဝ်းၵေႃႈမီးႁႅင်းၸႂ် ႁႅင်းတူဝ်ႁႅင်းၸႂ် ပုၼ်ႈတႃႇၵႃႉၶၢႆ။ ႁဝ်းၶႃႈပဵၼ်ၵူၼ်းႁိူၼ်း ယူဝ်းယူဝ်း ႁဵတ်းသူၼ်ႁဵတ်းၼႃးၵိၼ်ၵေႃႈ မီးႁႅင်းတူဝ်ႁႅင်းၸႂ်ၼႃႇ ၶုၵ်းၸႂ်လႆႈ။ ႁဵတ်းၼၼ်လႄႈ ပိူၼ်ႈႁဵတ်းၵၼ်တင်းဝၢၼ်ႈတင်းမိူင်း မီးၼႂ်းၵမ်ႇၽႃႇ။ ၽႂ်ၶႄႇမီးတီႈလႂ် မီးၵူႈႁိူၼ်းၶႃႈ။ ပေႃးမီးၸိူဝ်ႉၶိူဝ်းၶႄႇၼႆႉ ပေႃးမီးၸၢပ်ႈလူၺ်ႈလိူတ်ႈၶႄႇဢိတ်းၼႆႉ တေမီးၵူႈႁိူၼ်းၶႃႈ။ ႁူၵ်းလုၵ်ႈသိဝ်ႈၼႆႉၶႃႈၼႃႇ ၶႃႈၵေႃႈမီး ႁဝ်းၶႃႈၵေႃႈၵူဝ်းၵႆႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်း တီႈၶႃႈႁဝ်းလၢတ်ႈတူဝ်ၼႆႉ ၼင်ႇႁိုဝ်တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈမီးလွင်ႈပၼ်သတိ ဢၼ်ႁဝ်းၶႃႈလႆႈလူႇလႆႈတၢၼ်းၵႂႃႇၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈသြႃႇႁဝ်းၶဝ်ၵေႃႈ သွၼ်ဝႆႉဝႃႈ လႆႈလူႇလႆႈတၢၼ်းသင်ၵေႃႈယဝ်ႉ ယႃႇပေလိုမ်းလႃးလႃး။ ပေႃးႁဝ်းဢမ်ႇလိုမ်းၵေႃႈ မိူဝ်ႈႁဝ်းတေထွတ်ႇၸႂ်ၼၼ်ႉ ႁဝ်းတေလႆႈၵႂႃႇၸၢမ်းဢၵျူဝ်းမၼ်းၼႃႇ။ ၼင်ႇႁိုဝ်တေဢမ်ႇလိုမ်းၼၼ်ႉ လူဝ်ႇလႆႈမီးႁႄႈမဵဝ်းၶႃႈ ပဵၼ်ၶိူင်ႈယိုတ်းၼဵဝ်ႇၸိတ်းၸႂ် ပဵၼ်ၶိူင်ႈမတ်ႉၸိတ်းမတ်ႉၸႂ် ႁႂ်ႈႁၼ်လႆႈတႃႇသေႇ။ ၶႃႈၸင်ႇဝူၼ်ႉဝႃႈ ဢဝ်သူးတွင်းပေႉၼႆႉၶႃႈလႄႈ တႅမ်ႈၸိုဝ်ႈႁဝ်းသႂ်ႇႁေ ႁွႆႈဝႆႉၵူႈႁိူၼ်းၼႃႇ။ ႁိူၼ်းၽႂ်ၵေႃႈယဝ်ႉ ပေႃးပဵၼ်ၽူဝ်ၵပ်းမေး ၼိုင်ႈႁိူၼ်းၼိုင်ႈၸွင်ႇ ၼိုင်ႈၸွင်ႇ ႁွႆႈဝႆႉၶႃႈၼႃႇ။ ႁွႆႈဝႆႉတီႈၽႃတူၼ်ႈလူမ်း ႁွႆႈဝႆႉတီႈသဝ်ႁိူၼ်း ႁွႆႈဝႆႉတီႈၶဵင်ႇၽျႃး။ ပေႃးၸိူင်ႉၼၼ် ႁဝ်းၶႃႈ တင်ႈတႄႇၼႆႉၵႂႃႇ ႁဝ်းၵေႃႈတေၶိုၼ်ႈယႂ်ႇမိူၼ်ၼင်ႇၶႄႇၶႃႈ။ ႁဝ်းၵေႃႈတေႁိူဝ်ႈႁိူင်းမိူၼ်ၼင်ႇၶႄႇ။ ၶႄႇၼႆႉ ပိူၼ်ႈႁွင်ႉမွတ်ႈၵမ်ႇၽႃႇ ၵႂႃႇမီးၵႃႈလႂ်ၼႂ်းၵမ်ႇၽႃႇ ၶႄႇမီးတီႈ ၵႃႈလႂ်ပၢႆးမၢၵ်ႈမီးလီ ၶႄႇတိုၼ်းမီးၵႃႈၼၼ်ႉ။ မိူင်းလႂ် ဝဵင်းလႂ် ဝၢၼ်ႈလႂ် ပၢႆးမၢၵ်ႈမီးလီ ၶႄႇတိုၼ်းမီးၵႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်းၵေႃႈ ၸိူဝ်ႉၸၢတ်ႈႁဝ်းၵေႃႈ ၸိူဝ်ႉယႂ်ႇၶိူဝ်းလူင်ၼႃႇ ဢၢၼ်ႇမႃးႁဵင်ႁဵင်ပီ 5,000 ပီပူၼ်ႉမႃး ႁဝ်းယင်းလႆႈပဵၼ်မိူင်းၸပ်းၵၼ်မႃးတင်းၶႄႇ တႄႇမိူဝ်ႈၵွၼ်ႇမိုၼ်ႉမိုၼ်ႉ မိူဝ်ႈမိုၼ်ႉသိုၼ်းၵွၼ်ႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ လွင်ႈယုပ်ႈယွမ်းႁဝ်း တိုၵ်ႉမီး လႄႈ ႁဝ်းၸင်ႇပဵၼ်ၸိူင်ႉၼႆ။ ႁဝ်းလူဝ်ႇၶိုၼ်းထတ်းသၢင်ဝူၼ်ႉမႄး ႁႂ်ႈပေႃးလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ ၵိုၵ်းၶဵင်ႇၵမ်ႇၽႃႇလႆႈၼၼ်ႉ ႁဝ်းၶႃႈလူဝ်ႇမီး ႁဝ်းၶႃႈလူဝ်ႇႁဵတ်းၶႃႈဢေႃႈ။ ပဵၼ်လွင်ႈလီၶႃႈ ပဵၼ်လွင်ႈလီတႄႉတႄႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းဝူၼ်ႉသေ ၸင်ႇၵွႆႈဢဝ်မႃးလၢတ်ႈ တၢင်ႇလၢတ်ႈၼႄၶႃႈၼေႃႈ။ သင်ဝႃႈ မီးၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇမၢႆၽူင်းမႃးဢုပ်ႇၵပ်းၶႃႈႁဝ်း လႆႈၵူႈၶိင်ႇၵူႈယၢမ်းၶႃႈ။ ယိၼ်းလီၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ လၢတ်ႈမႃးတင်းႁိုင်တင်းၼမ်ယဝ်ႉၶႃႈၼေႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်ၵၼ် ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ႁႂ်ႈမီးပိင်ႇၺႃႇ ႁႂ်ႈမီးတၢင်းႁူႉ တူဝ်းတွၼ်းၵၼ် ၵူႈၶိင်ႇၵူႈယၢမ်း မီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။